ႁဝ်းဝႃႈတႄႉ ယႃႇပေလၢတ်ႈၸိူင်ႉၼႆယူႇယဝ်ႉဝႃႈ မႃးတၢပ်ႇၶဝ်ႈယဝ်ႉလႃႈ မိူဝ်ႈလဵဝ်ၼႆႉ ၵမ်းဢုပ်ႇၸိူင်ႉၼႆတႄႉ ၵဝ်ၶဝ်ႈၵတ်းမူတ်းယဝ်ႉ ဢေႈ ၵမ်းတႄႉ။ သီၶဝ်သွင်ၵေႃႉၵေႃႈ တေလႆႈၵိၼ်ၶဝ်ႈၵၢင်ဝၼ်း သမ်ႉပေႃးတူၵ်းတႄႉ ၵိၼ်ၶဝ်ႈႁိုင်ပီၸိူဝ်း။ ႁိူဝ်ႈ မူတ်းယဝ်ႉႁိုဝ်လႃႇ ၵမ်းၼႆႉတႄႉ ပေႃးၸိူင်ႉၼၼ် ႁဝ်းတေၵႂႃႇလၢင်ႉဝၢၼ်ႇၵမ်းၼႆႉၵေႃႈ။ မိူဝ်ႈယၢမ်းဢၼ်ၶူးသွၼ်ၼႆႉ ယိပ်းဝၢၼ်ႇၶဝ်ႈသေ မႃးလၢင်ႉယူႇၼၼ်ႉၵူၺ်းၼင်ႇၵဝ်ႇ ႁဵတ်းဢဝ်ဝၢၼ်ႇၶဝ်ႈၼၼ်ႉ တူၵ်းတႅၵ်ႇၵႂႃႇၵမ်းလဵဝ်။ ႁိူဝ်ႈ ပဵၼ်ၸိူင်ႉႁိုဝ်ၽွင်ႈၶႃႈၼႃႇ ၼႆႉၶူးလူင်။ ဢမ်ႇမီးသင်ၼင်ႇၵဝ်ႇ ဝၢၼ်ႇတူၵ်းတႅၵ်ႇၶႃႈၼၼ်ႉၼိုင်ႈၵူၺ်း။ မိူဝ်ႈၽွင်းဢၼ်ၶဝ်ၵူမ်ႈၵဵပ်းၸၢၵ်ႇဝၢၼ်ႇၼၼ်ႉၵူၺ်းၼင်ႇၵဝ်ႇ ၶဝ်တင်းသွင်ၵေႃႈ ၸင်ႇလႆႈယိပ်းၺႃးမိုဝ်းၵၼ်သေ မၼ်းၸၢႆးၵေႃႈ ၸင်ႇလႆႈတူၺ်းသၢႆတႃၶူးၶဝ်ၼၼ်ႉသေ လွင်ႈတၢင်းသၢႆတႃဢၼ်ၶူးၶဝ်ၼၼ်ႉၵေႃႈ မႃးတုမ်ႉတိူဝ်ႉသမ်ႇႁူဝ်ၸႂ်မၼ်းၸၢႆး သမ်ႉပေႃးတဵၼ်ႈတွတ်ႇဢွၵ်ႇၶိုၼ်ႈမႃးၶိုၼ်းၵမ်းလဵဝ်ယူႇယဝ်ႉ။ ၶၢဝ်းယၢမ်းၼၼ်ႉ မၼ်းၸၢႆးၵေႃႈ ဢဝ်ၼႃႈမၼ်းၶဝ်ႈမႃးၸမ်ၶူးၶဝ်ပီႈၸႂ် တေႁဵတ်းသင်တႄႉၵေႃႈ ဝူၼ်ႉတူၺ်းဢဝ်ၶႃႈလႃႈ။ ၵူၺ်းၵႃႈ ဢမ်ႇတၼ်းလႆႈမႃးထိုင် ၶူးၶဝ်ၵေႃႈ လုၵ်ႉလႅၼ်ႈပႅတ်ႈမၼ်းၸၢႆးႁေယဝ်ႉဢိူဝ်ႈ။ ႁိူဝ်ႈ မႂ်းယဝ်ႉလၢႆဢဝ်လႄႈၼၼ်ႉဢၢႆႈႁႃႉ။ ၶူးၶဝ်ၼႆႉၵေႃႈ လီဢၢႆႁႅင်းၼႃႇဢႃးလႃးယဝ်ႉလႄႈ ၸင်ႇလႆႈလႅၼ်ႈၶဝ်ႈမႃးတီႈၼႂ်းၶွင်ႉၼႆႉသေ ႁဝ်းႁဵတ်းဢီႈသင်ၵႂႃႇလႃႇၼႆႉ။ မိူဝ်ႈလဵဝ်ၼႆႉ သူပွၵ်ႈမိူဝ်းႁေၵွၼ်ႇလႃႈ ႁိုဝ်လိူဝ်ၸႂ်သူယူႇတီႈၼႆႈမႃးၵေႃႈ တင်းဝၼ်းႁိူဝ်ႉၼႃႇယဝ်ႉယဝ်ႉ။ ၶူးၶဝ်ၼႆႉၵေႃႈ ယွၼ်ႉပိူဝ်ႈလီဢၢႆမၼ်းၸၢႆးလႄႈ ၸင်ႇလႆႈႁႂ်ႈမၼ်းၸၢႆးပွၵ်ႈမိူဝ်းသေၵွၼ်ႇၼႆယဝ်ႉ။ ဝၢႆးသေမၼ်းၸၢႆးပွၵ်ႈမိူဝ်းၼၼ်ႉၵူၺ်းၼင်ႇၵဝ်ႇ ၶူးသွၼ်ၶဝ်ၵေႃႈ လၵ်ႉၶျွင်းၸွမ်းၵူၼ်ႈမၼ်းၸၢႆးယူႇၼင်ႇၵဝ်ႇ။ မိူဝ်ႈယၢမ်းၼၼ်ႉတႄႉၵေႃႈ တမ်ႈပႆႇပွၵ်ႈမိူဝ်းတႄႉလူင်ၼႆႉ သွၼ်ၵေႃႈ ပိုတ်ႇၺႃးၼႃႈၽၢၵ်ႇၵႄႇမၼ်းၸၢႆးၼႃႇ။ ဢႃးလူဝ်း ၶူးၼၢင်းၶႃႈ ၸဵပ်းမူတ်းယဝ်ႉႁိုဝ်လႃႇၼႆႉ။ ႁႃး ပဵၼ်ၸိူင်ႉႁိုဝ်လႃႇၼႆႉ ၶႂၢင်းပၼ်ဢိတ်းၼိုင်ႈၼႆႉၼႃႇ။ မီးၼႆလႃႇ ႁဝ်းတူၺ်းလူး ၸဵပ်းတီႈလႂ်လႃႇၼႆႉ။ ယွၼ်ႉသူလၢတ်ႈဝႃႈ သူပွၵ်ႈမိူဝ်းယဝ်ႉၼႃႇ ႁဝ်းၵေႃႈတေႁူႉလႃႇ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈတီႈၶူးသွၼ်ၼၼ်ႉဝႃႈ တႄႉမၼ်းယဝ်ႉ ၶႃႈတေပွၵ်ႈမိူဝ်းၼႆၼၼ်ႉ ၶႃႈၶႂ်ႈမႃးလၢတ်ႈၽၢႆႇၼႃႈၽၢႆႇတႃၶူးႁဝ်းၸိူင်ႉၼႆၶႃႈဢေႃႈ ဢမ်ႇမီးဢီႈသင်ၼင်ႇၵဝ်ႇ။ ပေႃးၸိူင်ႉၼၼ်ၵေႃႈ ႁဝ်းတေယွၼ်းပွၵ်ႈမိူဝ်းၵွၼ်ႇၼႃႇ။ ၼႆႉတႄႉ ပွၵ်ႈမိူဝ်းတႄႉတႄႉဝႃႈ။ မိူဝ်ႈယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈပွၵ်ႈမိူဝ်းတႄႉတႄႉယူႇယဝ်ႉ။ တွၼ်ႈၶဝ်ၼႆႉၵေႃႈ ၼင်ႈလူင်းၽၢႆႇလင်မၼ်းသေ ၶဝ်ပွၵ်ႈမိူဝ်းတႄႉယဝ်ႉႁိုဝ်လႃႇၼႆႉၵမ်းၼႆႉ။ မိူဝ်ႈယၢမ်းဢၼ်မၼ်းၸၢႆးဢွၵ်ႇမႃးၽၢႆႇၼွၵ်ႈၼၼ်ႉၵူၺ်းၼင်ႇၵဝ်ႇ သဵင်ၽူင်းမၼ်းၸၢႆးၵေႃႈ ၸင်ႇလႆႈလင်ၶိုၼ်ႈမႃး။ ၽႂ်ၵပ်းသိုပ်ႇမႃးႁႃၼႆၼၼ်ႉ ႁဝ်းပေႃးတူၺ်းတင်းတွၼ်ႈၼႃႈၶႃႈၼေႃႈ။